မႂ်ႇသုင်ၶႃႈ။ ၼႆႉ ၵူၼ်းထူၺ်ႈထူဝ်ႇလိၼ်ႁဵတ်းၼႆဝႃႈ ႁဵတ်းတၢင်းၼႆႉတႄႉ။ ထူၺ်ႈထူဝ်ႇလိၼ် ထူၺ်ႈဢဝ်မၼ်းၶိုၼ်းၽတ်ႉႁဵတ်းၼႆ မၼ်းယၢပ်ႇဢိတ်းၼႃႇ။ လုၵ်ႉဢႃႈ ႁိုဝ်ၼႃႇ။ ပဵၼ်ထၢင်။ ဢလူဝ်း ႁူမ်ႈၵႂႃႇၼႆႉ ၵျၢင်ႉဢဝ်ၼၼ်ႉၼေႃႈ။ ႁမ်ႉလႅပ်ႈထူၺ်ႈယၢပ်ႇဢိတ်းၼၼ်ႉၼေႃႈ။ သုမ်ႇၵတ်းဢၼ်ၼၼ်ႉ။ သႅၼ်မီးဢလူဝ်းဝႆႉၼေႃႈ ပေႇႁိၼ်ၼႆႉ လႆႈၶဝ်ထူၺ်ႈထူဝ်ႇလိၼ် ထူၺ်ႈထူဝ်ႇလိၼ်ၵဵင်းလၢဝ် ၽၵ်းဢႆႈၽၵ်းလွင်ႈ ထူဝ်ႇလိၼ်မိူင်းထႆး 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 ၼႆႉၶႃႈ ထူဝ်ႇလိၼ်။ ถังกี่บาทครับ ตัวเนี้ย เขาเลี้ยง เทกี่บาทถังหนึ่ง ซื้อถังเท่าไหร่ตัวเนี้ย ไม่รู้ค่ะ ပိူၼ်ႈၼၼ်ႉၵေႃႈ ထၢင်ႇဝႃႈ ပဵၼ်ပေႃႈလဵင်ႉမႃးသိုဝ်ႉထူဝ်ႇလိၼ်။ ပိူၼ်ႈၵေႃႈ ထၢင်ႇဝႃႈ ပဵၼ်ပေႃႈလဵင်ႉမႃးသိုဝ်ႉထူဝ်ႇလိၼ်။ ၼႆႉၶႃႈၼေႃႈ ထူဝ်ႇလိၼ်မိူင်းထႆးဝႃႈ ၼႆႉၶဝ်ထူၺ်ႈဢဝ်ၵေႃႈ ၽတ်းႁႂ်ႈၼႆ။ ၵဵင်းလၢဝ်ၶႃႈ ၵတ်းၼႃႇၶႃႈ ၵဵင်းလၢဝ်။ ၼႆႉၶႃႈၼေႃႈ။